သူပဝ်ႇပီႇလီထွမ်ႇတႄႉယဝ်ႉဝႃႈ။ ပဵၼ်ယွၼ်ႉတၢင်းၵႃႈသူဢိူဝ်ႈ။ သူပဵၼ်ၽႂ်လႃႇ။ ၶႃႈယွၼ်းထၢမ်ၶေႃႈထၢမ်။ ဢွၼ်တၢင်းတေတွပ်ႇၶေႃႈထၢမ် ၸွင်ႇလႆႈၶႃႈႁိုဝ် ၸဝ်ႈၼၢင်းမႁေႇသီႇ။ တေႁႂ်ႈၶႃႈႁွင်ႉၸဝ်ႈႁဝ်းဝႃႈႁိုဝ်၊ ၸဝ်ႈပႃႈ ဢမ်ႇၼၼ် ၸဝ်ႈဢႃ။ ယသေႃးထရႃႇ။ ယသေႃးထရႃႇႁႃႉၼႆႉ။ သူပဵၼ်ယသေႃးထရႃႇတႄႉႁႃႉၼႆႉ။ ပဵၼ်သင်လႃႇ၊ ၸဝ်ႈႁဝ်းတူၵ်းၸႂ်ၶႃႈႁႃႉ။ ၵူႈၵေႃႉတႃသမ်ႉပေႃးလိူၵ်ႈၵႂႃႇသဵင်ႈ လႄႈမီးတၢင်းယုမ်ႉၵူႈၵေႃႉ။ ၶႃႈလၢတ်ႈၸဝ်ႈမႄႈဝႃႈ ပိူၼ်ႈတေၸူမ်းသိူဝ်းၵူႈၵေႃႉ ပေႃးလႆႈထူပ်းၶႃႈ။ ၸဝ်ႈႁဝ်းဢမ်ႇၸူမ်းၶႃႈႁႃႉ။ ၸူမ်းၽႅဝ်ဢိူဝ်ႈ။ ၵူၺ်းၵႃႈလၢၼ် ဢွၵ်ႇတီႈတေႇဝတႃႉႁႃႉ မႃးႁင်းၵူၺ်းႁႃႉၼႆႉ။ ဢေႃႈ ၶႃႈဢမ်ႇလႆႈမႃးၵေႃႉလဵဝ်၊ ၶႃႈဢဝ်တၢင်းယုမ်ႇယမ်မႃးၸွမ်းဢေႃႈၼႆႉ။ ၶႃႈၶႂ်ႈမႃးထူပ်းသူၵူႈၸဝ်ႈ လႄႈၸဝ်ႈႁဝ်းၶဝ်ၵူႈၸဝ်ႈၵေႃႈ ပႂ်ႉမွင်းထူပ်းၶႃႈယူႇ။ ဢမ်ႇၶႂ်ႈထူပ်းႁႃႉတေႃႈ။ ဢိူဝ်ႈ ၶႂ်ႈထူပ်းၽႅဝ်ၵႂႃႇ။ ၵူၺ်းၵႃႈ ၸဝ်ႈသုပပုတ်ႉထ ဢမ်ႇႁၢမ်ႈလၢၼ်ႁႃႉၼႄႇ။ ပေႃးၸဝ်ႈပေႃႈယူႇတႄႉ တေႁၢမ်ႈယူႇၶႃႈ။ ၵူၺ်းၵႃႈ ၸဝ်ႈပေႃႈၵႂႃႇမိူင်းဝေႇသႃႇလီႇယဝ်ႉ။ မႄႈလၢၼ်လူး။ မႄႈၶႃႈၼႆႉ တူဝ်မၼ်းတႄႉ ယူႇဝႆႉတီႈတေႇဝတႃႉႁႃႉ။ ၵူၺ်းၵႃႈ ၸႂ်မၼ်းတႄႉ ယူႇဝႆႉတီႈၵပ်ႉပီႇလဝတ်ႉၼႆႉဢေႃႈ။ လၢၼ်ဢမ်ႇထုၵ်ႇလီမႃးႁင်းၵူၺ်းၵေႃႉလဵဝ်။ ၸဝ်ႈမႄႈၵေႃႈဝႃႈၼၼ်ယဝ်ႉၶႃႈ ၸဝ်ႈလုင်း။ ၵူၺ်းၵႃႈ ၶႃႈၵေႃႈယႂ်ႇယဝ်ႉ၊ ၶႃႈတေလႆႈႁဵတ်းၸွမ်းပုၼ်ႈၽွၼ်းၶႃႈ။ ပုၼ်ႈၽွၼ်းၼႆႁႃႉ။ ပုၼ်ႈၽွၼ်းသင်လႃႇ။ ပုၼ်ႈၽွၼ်းၵပ်းသၢၼ်လွင်ႈမိုတ်ႈၵိုဝ်း ပူၼ်ႉမႃး 10 ပီယဝ်ႉ ဢၼ်ၸဝ်ႈဢႃႁဝ်းဢမ်ႇလႆႈထူပ်းႁၼ်ပီႈဢၢႆႈ လႄႈၸဝ်ႈမႄႈ ဢမ်ႇလႆႈထူပ်းပီႈဢၢႆႈမၼ်းၼၢင်း။ ႁၼ်ၼႃႈလၢၼ်ၵေႃႈ မိူၼ်တင်းလႆႈႁၼ်ၼႃႈဢမိတႃႇ၊ ပေႃးငိၼ်းသဵင်လၢၼ်ၵေႃႈ မိူၼ်တင်းလႆႈငိၼ်းသဵင်ပီႈဢၢႆႈႁဝ်းယဝ်ႉ။ ၶႃႈလၢတ်ႈၸဝ်ႈမႄႈဝႃႈ ပွႆႇပၼ်ၶႃႈမႃးလႃႈ။ ပႅၵ်ႉသမ်ႉဝႃႈ ၸဝ်ႈပေႃႈလႄႈၸဝ်ႈလုင်း ဢမ်ႇပဵၼ်ပီႈၼွင်ႉဢွၵ်ႇၵၼ်သေတႃႉၵေႃႈ ၶႃႈတေမႃးၵွင်ႉသၢၼ်ပၼ် ႁႂ်ႈမၼ်ႈၵိုမ်းသေ ၸင်ႇၵွႆႈၶိုၼ်းမိူဝ်း။ ၵူၺ်းၵႃႈ ယသေႃးထရႃႇ သူၶဝ်ႈမႃးၼႂ်းၼႆႉ ဢမ်ႇမီးၽႂ်ႁၢမ်ႈသူႁႃႉၼႆႉ။ ၸႂ်ႈယဝ်ႉၶႃႈ ပႃႈမင်ႇၵလႃႇ။ ၶႃႈထူပ်းသၼ်ႇၼႃႉ တီႈၽၵ်းတူမိူင်း လႄႈမၼ်းၵေႃႈဢွၼ်ၶႃႈၶဝ်ႈမႃးၼႂ်းမိူင်း။ ၶႃႈထူပ်းပီႈၼၢင်းလွတ်ႉသီႇၵႃႇ တီႈႁိမ်းၽၵ်းတူႁေႃၶမ်း မၼ်းၼၢင်းၸင်ႇဢွၼ်ၶႃႈၶဝ်ႈမႃးဢေႃႈ။ ၸဝ်ႈယိင်းမႃးႁႃၶႃႈ၊ မၼ်းထၢမ်ဝႃႈ ၸွင်ႇတွင်းၶႃႈလႆႈႁိုဝ်။ ၶႃႈတွင်းဢမ်ႇလႆႈ။ မၼ်းၼၢင်းၸင်ႇၶိုၼ်းလၢတ်ႈဝႃႈ မၼ်းၼၢင်းယၢမ်ႈမႃးမိူဝ်ႈ 10 ပီပူၼ်ႉ၊ မၼ်းၼၢင်းၵဵၵ်ႈမွၵ်ႇၼႃႇ လႄႈမၼ်းၼၢင်းမီးၸၢင်ႉၸိုဝ်ႈဝႃႈ ၵုၼ်ႇၶျႃႉ။ ၶႃႈႁူႉၵမ်းလဵဝ်ယဝ်ႉဝႃႈ မၼ်းၼၢင်းပဵၼ်ၶူဝ်းပႃး။ ပီႈလဝ်ႇသီႇၵႃႇၵေႃႈ။ ၶႃႈလၢတ်ႈဢီႈသင်ၽိတ်းလႃႇ။ ၶူဝ်းပႃးၼႆႁႃႉ။ ၸႂ်ႈယဝ်ႉၶႃႈ ၸဝ်ႈၼၢင်းမႁေႇသီႇ။ ၸဝ်ႈၼၢင်းဢမိတႃႇ ၵႆႉႁွင်ႉမၼ်းဝႃႈ ၶူဝ်းပႃး။ ၵူၺ်းၵႃႈ ဢမ်ႇတွၼ်ႈမီးၽႂ်ႁူႉ၊ ၶႃႈတႄႉယၢမ်ႈလႆႈငိၼ်းဢေႃႈ။ ပီႈလဝ်ႇသီႇၵႃႇၼႆႉဢႃႈ။ ၶူဝ်းပႃး ၸိုဝ်ႈႁၢင်ႈလီတႄႉ။ ၵပ်ႉပီႇလဝတ်ႉ ယိၼ်းလီႁပ်ႉတွၼ်ႈၶူဝ်းပႃး။